ၼိုင်ႈသိၵ်ႈ သွင်သိၵ်ႈ သၢမ်သိၵ်ႈ သီႇသိၵ်ႈ ႁႃႈသိၵ်ႈ ႁူၵ်းသိၵ်ႈ ၸဵတ်းသိၵ်ႈ ယဝ်ႉယဝ်ႉ။ ၼႆႉၵေႃႈပဵၼ်လွၵ်းလၢႆး မႄႈထဝ်ႈၼၢႆးမွၼ်ႇႁဝ်း ယၢင်ႈလူင်းၶူဝ်လႆ။ ၶူဝ်လႆၼႆႉမီးလၢႆသိၵ်ႈ ၼၢႆးမွၼ်ႇႁဝ်းတွင်းဝႆႉသေ တေယၢင်ႈလူင်းမိူဝ်ႈလႂ်ၵေႃႈ လႆႈသတိဢၢၼ်ႇသေ ယၢင်ႈလူင်းၵူႈဝၼ်းယဝ်ႉ။ တေႃႇၶႃႈ တေႃႇၶႃႈၸဝ်ႈ တေႃႇ တေႃႇၵၼ် တေႃႇၶႃႈ ၵၼ် တေႃႇၶႃႈ။ ႁိူၼ်းၼၢႆးမွၼ်ႇႁဝ်းၵေႃႈ ထဝ်ႈမိူၼ်ၼၢႆးမွၼ်ႇယဝ်ႉ ၵဝ်ႇၵႄႇၾင်းသဝ်း လမ်ၵုမ်းငုမ်းၼေႃႈ။ ယူႇဝႆႉတီႈဝၢၼ်ႈႁမ်းငၢႆး ဝၢၼ်ႈႁမ်းငၢႆး ဢိူင်ႇဝဵင်းမိူင်းၵိုင် မိူင်းတႆးပွတ်းၸၢၼ်းၼႆၶႃႈ။ ႁိူၼ်းၼႆႉ ယွၼ်ႉပိူဝ်ႈဝႃႈ မီးဝႆႉသွင်ၸၼ်ႉၼႆလႄႈ ၶူဝ်လႆၵေႃႈမီးၼမ်။ မႄႈထဝ်ႈၼၢႆးမွၼ်ႇႁဝ်းၵေႃႈ လႆႈယၢင်ႈၶိုၼ်ႈယၢင်ႈလူင်းၵူႈဝၼ်းယဝ်ႉ။ မိူဝ်ႈၽုၵ်ႈမိူဝ်ႈႁိုဝ်းလႄႈ ပႆႇႁူႉႁႄႉ။ ဢၼ်ပူၼ်ႉမႃးပီၵၢႆၼႆႉ ဢွၼ်လႄႈ ၼမ်ၼႃႇ ႁူႉ။ လဵင်ႉၵေႃႈ ဢမ်ႇၶႂ်ႈလႆႈမိူဝ်း ဢမ်ႇၶႂ်ႈလႆႈသင်မိူဝ်း ပေႃးၼၼ် ၸဝ်ႈၸၢၼ်းၼႃႇ။ ဢမ်ႇၶႂ်ႈလႆႈသင် ဢမ်ႇၶႂ်ႈလႆႈသင်။ ၼႆႉၵေႃႈပဵၼ်တီႈႁုင်ၶဝ်ႈမိုဝ်ႉၽၵ်း ၼႂ်းသိင်ႇၾႆး ၼႂ်းသွင်ႇၾႆး ၵူၼ်းထဝ်ႈၼႃႇ။ တီႈမိုဝ်ႉတီႈႁုင် တီႈၵိၼ်တီႈယူႇၵူၼ်းထဝ်ႈ ပိူၼ်ႈဢွၼ်ႇဝၢၼ်ၼွၵ်ႈ လမ်ၸွမ်းငွမ်းၶႃႈ။ လုင်းလၵ်ႉထမႃး ၶဝ်လႆႈတၢႆမူတ်းဢႃႈ ပဵၼ်လုင်းလၵ်ႉထမႃး ဢွင်ႇ သၢမ်ပွင်ႇမႃးႁဵတ်းၼႆႉ ၶိုၼ်းဢဝ်မႆႉၵဝ်ႇ ၶိုၼ်းမႃးႁဵတ်းၼႆႉ 4500 ၵူၺ်း ၸဝ်ႈၼႆႉ။ ၵႃႈႁဵတ်းမၼ်းၼႃႇ။ ဢိူဝ်ႈ ၵႃႈႁဵတ်းလၵ်းၶႃႈမိုဝ်း။ ဢိူဝ်ႈ လၵ်းၶႃႈမိုဝ်း။ 4500 ၼႆႉ ဢဝ် တမ်ႈလဵင်ႉၸီႈလိၵ်ႈဢႃႈ ၶဝ်မႃးဢဝ်သိုဝ်ႉပၼ်ႁႂ်ႈၶဝ်မိုဝ်ႉၵိၼ်ၵူၺ်းၵၼ်ၼၼ်ႉၼႃႇ။ ဢိူဝ်ႈ ၵႃႈႁဵတ်းႁိူၼ်းၼႆႉ 4500 ၵူၺ်းၼေႃႈ။ ဢိူဝ်ႈ ယၢမ်းၼၼ်ႉၼေႃႈ။ ဢမ်ႇလႆႈ 30 ပၢႆဢႃႈ တီႈလဵဝ်။ ဢိူဝ်ႈ ပီပွင်းလႆႈ 30 ပၢႆ။ ဢိူဝ်ႈ။ ၵၢပ်ႈယၢမ်းၼၢႆးၶဝ် ယၢမ်းမၼ်းဝူဝ်းၵႂၢႆးၸိူဝ်းၼၼ်ႉ ၼိုင်ႈတူဝ်ၶႃႈႁိုဝ်လႃႇ။ ႁႃး။ ၸွင်ႇၼၢႆးယၢမ်းလဵင်ႉဝူဝ်းလဵင်ႉၵႂၢႆးဢႃႈ ၸွင်ႇယၢမ်းမီးဝူဝ်း။ ဢိူဝ်ႈ မီးဢိူဝ်ႈ။ ဢၢႆႈဢၼ်ၶၢႆၼႆႉၵေႃႈ ဢမ်ႇတွင်းဢႃႈ ဢူႈထဝ်ႈသူသိုဝ်ႉၼႆႉ ၵူမ်ႈႁႃၶၼ်ၵူၺ်း။ ဢိူဝ်ႈ ဢီႈသင်ဢႃႈ။ ဝူဝ်းလေႃႉ ဝူဝ်းလေႃႉ။ ဝူဝ်းလေႃႉၼိုင်ႈသိူင်းဢႃႈ။ ၼိုင်ႈတူဝ်။ ၼိုင်ႈတူဝ် ၵူမ်ႈႁႃၶၼ်။ ဢိူဝ်ႈ ဢလၢၵ်ႈတူဝ်ႁမ်ႉ ၵူမ်ႈပႅတ်ႇၶၼ်။ ဢိူဝ်ႈ 208 ၶၼ်ၼႃႇ။ ဢိူဝ်ႈ သွင်တူဝ်ၼႆႉ ဢၼ်ၵူမ်ႈပႅတ်ႇၶၼ်ၼႆႉ ဝူဝ်းလူင်ဢႃႈ ဝူဝ်းတႆးလူင်ဢႃႈၼႆႉ။ ဢိူဝ်ႈ ၵူမ်ႈပႅတ်ႇၶၼ်။ ဢိူဝ်ႈ ဢၼ်ၼိုင်ႈၵူမ်ႈတႄႉ မၼ်းပေႃးၶိုၵ်ႉၼၼ်ႉတႄႉ ဝူဝ်းတႅမ်ႇမၼ်းၵေႃႈ ၽႂ်ၸဝ်ႈၶႂ်ႈႁူႉ ၶမ်းႁမ်ႉ ၼိုင်ႈၸၢပ်ႈႁမ်ႉ ၵူမ်ႈပႅတ်ႇၶၼ်။ ဢေႃႈ 300။ မိူဝ်ႈၸေႇတၢင်း ၵူမ်ႈပႅတ်ႇၶၼ် သႂ်ႇမႃးပဵၼ် 300။ ဢေႃႈ ၼိုင်ႈၵျၢပ်ႈ။ ၼိုင်ႈၵျၢပ်ႈ ၼိုင်ႈၵျၢပ်ႈ။ ဢေႃႈ တီႈၵႄႈလူင်းၵႂႃႇၼႆႉ။ ဢေႃႈ ဢိူဝ်ႈ လၢႆဝႃႈ ၵူၼ်းဝႃႈ ၶမ်ႈၽွင်ႈ ယင်းပဵၼ်သိုဝ်ႉဝႆႉၼမ်ၼမ် တီႈဢမ်ႇသိုဝ်ႉၼမ်ၵေႃႈလႃႈ ၸဝ်ႈတၢင်းဢဝ်မၼ်းႁမ်ႉ ၵႃႈၼၼ်ႉၵေႃႈ မၼ်းပေႃးသိုဝ်ႉယႃဝႃႈ ဢိူဝ်ႈ ၵျၢပ်ႈ 300 ၵေႃႈ သိုဝ်ႉယႃဝႃႈ။ ယၢမ်းမိူဝ်ႈၼၢႆးၶဝ်လဵၵ်ႉၼၼ်ႉၼေႃႈ ၶဝ်ႈသွႆး ၶဝ်ႈသဵၼ်ႈၼႆႉ ၸွင်ႇမီးဢႃႈ ယၢမ်းၼၼ်ႉ။ မၼ်းမီး မၼ်းမီးၸဝ်ႈဢိူၺ်း မီး မီးၶဝ်ႈသဵၼ်ႈတႄႉ။ ၼိုင်ႈဝၢၼ်ႇၶႃႈ ပိူၼ်ႈၶၢႆ ယၢမ်းၼၼ်ႉ။ ဝၢၼ်ႇမူး ဝၢၼ်ႇပေႇ ဝၢၼ်ႇမူး။ ဢေႃႈ ဝၢၼ်ႇၼိုင်ႈမူး။ ၶဝ်ႈသဵၼ်ႈ ၶဝ်ႈသဵၼ်ႈ။ ၶဝ်ႈသဵၼ်ႈ ၼိုင်ႈဝၢၼ်ႇၼိုင်ႈမူး။ ၶဝ်ႈၸႃႇသၢၼ် ဝၢၼ်ႇမၢတ်ႈ။ ၸႃႇသၢၼ် ဝၢၼ်ႇၼိုင်ႈမၢတ်ႈ။ ဢိူဝ်ႈ ၸႃႇသၢၼ်ၵေႃႈ ပိူၼ်ႈၶၢႆမိူၼ်ၼၼ်။ မိူဝ်ႈၼၢႆးလဵၵ်ႉ ဢၢႆႈတေယိပ်းငိုၼ်းလၢႆမူးလၢႆပေႇဢႃႈ မိူဝ်ႈၼၢႆးၶဝ်လဵၵ်ႉၼၼ်ႉ။ ၵႂႃႇၵိၼ်ၸၢင်ႈၵိၼ်ငႃးပိူၼ်ႈ ၵႂႃႇၵိၼ်ၸၢင်ႈလႆႈဝၼ်းမူးဝၼ်းမၢတ်ႈၵႂႃႇဝၼ်းၼၼ်ႉ။ ဝၼ်းၼိုင်ႈမူး ဝၼ်းၼိုင်ႈမၢတ်ႈ။ ဢိူဝ်ႈ ၵိၼ်ၸၢင်ႈႁဵတ်းၵၢၼ်သင်ဢႃႈ။ ၵႂႃႇၵိၼ်ၸၢင်ႈသွမ်ႈၼႃး ဝၼ်းမၢတ်ႈ ထၢင်ႇပဵၼ်သွင်မူးဝႆႉ။ သွင်မူး။ ဝၼ်းၼိုင်ႈမၢတ်ႈၵူၺ်း။ ဝၼ်းမၢတ်ႈၼႆႉ ပိူၼ်ႈႁွင်ႉမၼ်းပဵၼ်မၢတ်ႈသွင်မူးၵႂႃႇ။ ဢေႃႈ ဢမ်ႇၵႂႃႇပၢတ်ႇၶဝ်ႈဝၼ်းၶႂၢႆးဝႃႈ။ ဝၼ်းၼိုင်ႈၶႂၢႆး။ ငိုၼ်းၼိုင်ႈၶႂၢႆးၼေႃႈ။ ၼိုင်ႈၶႂၢႆးပဵၼ် မၼ်းပဵၼ်ၶႅပ်းငိုၼ်းၵူၺ်းၼၼ်ႉၼေႃႈ။ ဢိူဝ်ႈ ပဵၼ်ၶႅပ်း ပဵၼ်ၶႂၢႆး မီးသီႇမူးၼၼ်ႉၼႃႇ ယိင်ႈၶႂၢႆး။ ႁဝ်းတေဢမ်ႇႁူႉလႃႈ ၵႃႈပၢၼ်တေႃႈလဵဝ် လုၵ်ႈဢွၼ်ႇ ပျႃးပႅတ်ႇမူးၼၼ်ႉၼႃႇ မိူဝ်ႈပျႃးၵေႃႈ မီးပႅတ်ႇမူးဝႆႉ။ ဢိူဝ်ႈ ၵႃႈပၢၼ်ၵူၼ်းၼုမ်ႇလုၵ်ႈဢွၼ်ႇတေႃႈလဵဝ် ပိူၼ်ႈပေႃးႁူႉ ၼိုင်ႈမူးၼိုင်ႈၶႂၢႆး တေဢမ်ႇမေႃဢၢၼ်ႇဢဝ်ဢႃႈ။ ဢိူဝ်ႈ ပႅၼ်ႇတွင်းလႅင်ၼႆႉ ပေႃးဝႃႈယိင်ႈပီးၼႆႉ မီးသီႇပႅၵ်ႉ။ ပေႃးမူးမီးပႅတ်ႇပႅၵ်ႉ။ ပေႃးမၢတ်ႈမီး 16။ ၸဝ်ႈၶဝ်ယၢမ်ႈဝိၼ်းၵွၼ်ႇယူႇ 100 ဝႃႈ ပေႃးပႅတ်ႇပျႃး ပႅတ်ႇပျႃးၼႆႉ ပဵၼ် 100၊ ပေႃးသီႇပျႃး ယိင်ႈတွင်ႇ။ ၸူဝ်ႈဢႃႇယုၼၢႆး ပေႃးလႆႈ 94 ယဝ်ႉၼႆ ၼၢႆးဢဝ်တိုၵ်ႉဝႃႈ ဝႆႈၽြႃးလႆႈ ၵူႈၶမ်ႈၵူႈၼႂ်ယူႇၼႆ။ ဝႆႈဢေႃႈ။ ဢမ်ႇပၼ်လုတ်ႈၵေႃႈ ဢမ်ႇလွတ်ႈၵေႃႈ။ ႁႃး။ ဢမ်ႇပၼ်လုတ်ႈလႆႈဝၼ်းၵေႃႈ ဝႆႈၽြႃး။ ဢမ်ႇပၼ်လုတ်ႈ။ ၼၢႆးဢဝ် တေႃႈလဵဝ် တိုၵ်ႉၼွၼ်းမၢၼ်ႇယူႇ လုၵ်ႉမၢၼ်ႇ ၼွၼ်းမၢၼ်ႇယူႇ။ ဢိူဝ်ႈ ပေႃး 6 မူင်းၼွၼ်း ပေႃးတႆႈၾႆးၼွၼ်းယဝ်ႉ။ ပေႃး 4 မူင်းၵၢင်ၼႂ် ပေႃးၼႆႉ လၢၼ်လုၵ်ႉၼိုင်ႈၶဝ်ႈၵေႃႈ လုၵ်ႉဢႃႈ ပေႃးၼႃႇ ၶႂ်ႈဝႃႈ ၶိုၼ်းပၼ်ၾႆးၼၼ်ႉၼႃႇ။ ဢေႃႈ လုၵ်ႉ 4 မူင်းၵၢင်ၼႂ် ယူႇၵူႈပွၵ်ႈၼႆၵေႃႈဝႃႈ။ ဢိူဝ်ႈ 4 မူင်း 4 မူင်း။ လုၵ်ႉပူင်မႃႇၼေႃႈ။ ဢိူဝ်ႈ ပူင်မႃႇ ပေႃး 4 မူင်းလုၵ်ႉဢႃႈ လပ်းဢႃႈ။ ဢေႃႈ။ ဢၢၼ်ႇသိၵ်ႈၼႆလူင်းဢဝ်ဝႃႈ။ ဢိူဝ်ႈ ဢၢၼ်ႇသိၵ်ႈၼႆလူင်းဢႃႈ။ မၼ်းယႅတ်ႉၶွင်ၵဝ် ဢိူဝ်ႈ မၼ်းပႆႇထိုင်ၵဝ်။ ၼႆႉ ၼၢႆးမွၼ်ႇႁႃဝၢၼ်ႇၼမ်ႉၼဵင်ႈ ဢမ်ႇႁၼ်။ ဢေႃႈ ႁၼ်ၼေႃႈ။ လႆႈငုမ်းႁႃဢဝ်လွႆးလွႆး မၢၵ်ႇတႃၵေႃႈမူဝ်းယဝ်ႉလူးၼေႃႈ။ ၵူၼ်းထဝ်ႈၵိၼ်ၼမ်ႉၼဵင်ႈၼမ်ႉယိုဝ်းၼႆ သႂ်ႇၵိူဝ်ဢွၼ်ႇသေ သင်ႇၶႃႇရၶူင်းၵၢင် ဢမ်ႇမီးသင်မၼ်ႈၵိုမ်း။ ၵိူတ်ႇမႃးယဝ်ႉၵေႃႈ ၵႄႇမႃးထဝ်ႈမႃး ၵူႈမိူဝ်ႈၵူႈဝၼ်းသေ တၢင်းၶႆႈတၢင်းပဵၼ် တၢင်းၼၢဝ်ၼႆႉၵေႃႈ ၼမ်မႃး ၵမ်းလိုၼ်းသုတ်းၵေႃႈ ၼႆႉ ႁဝ်းႁႃးတေႃႈ တေလႆႈမိူဝ်းတၢင်းၽႂ်တၢင်းမၼ်းၵူၺ်းယဝ်ႉၼေႃႈ။ ၵမ်းလိုၼ်းသုတ်းၵေႃႈ တေလႆႈမိူဝ်းၸွမ်းလူၺ်ႈ ၵၢမ်ႇၽႂ်ၵၢမ်ႇမၼ်း ၺၢၼ်ႇၽႂ်ၺၢၼ်ႇမၼ်း ၼႆၵူၺ်းယဝ်ႉၼေႃႈ။